မိူဝ်ႈၼႆႉ တေမႃးၼႄပၼ် လၢႆးမၢႆၾူၼ်း ၼႂ်းတႄႇလီႇၵရႅမ်ႇ ဢၼ်ၼႆႉၶႃႈၼႃႈ။ တဵၵ်းၶဝ်ႈၵႂႃႇတီႈတႄႇလီႇၵရႅမ်ႇၼႆႉၶႃႈ။ ပေႃးၶဝ်ႈမႃးၼႃႈၼႆႉၵေႃႈ တဵၵ်းၵႂႃႇတီႈၶိတ်ႇသၢမ်ၶိတ်ႇၼႆႉၶႃႈ။ ပေႃးတဵၵ်းမႃးတီႈၼႆႈၼႆႉ ႁဝ်းၵေႃႈၶဝ်ႈမႃးတီႈၼႂ်းသတိၼ်ႇမၼ်းၼႆႉၶႃႈၼႃႈ၊ တီႈၼႆႈၶႃႈ ႁၢင်ႈမၢၵ်ႇလေႃႉၼႆႉၶႃႈၼႃႈ။ ပေႃးမႃးၼႃႈၼႆႉၼႆႉ ႁဝ်းၵေႃႈတဵၵ်းၵႂႃႇတီႈမၢႆၾူၼ်းၼႆႉၶႃႈ။ မၼ်းၵေႃႈတေလၢတ်ႈမႃးၵမ်းလဵဝ်ၶႃႈၼႃႈ၊ ၶျဵင်းၼမ်ႇပႃႇၼႆႉၶႃႈၼႃႈ။ ႁဝ်းၵေႃႈမႃးၶျဵင်းၶႃႈ၊ ႁဝ်းၵေႃႈမႃးလၢႆႈၶႃႈၼႃႈ။ တဵၵ်းၵႂႃႇတီႈၼႆႈၶႃႈ။ ယဝ်ႉၶိုၼ်းမႃးတဵၵ်း ၶေႃႈၵႂၢမ်းဝႃႈ ၶျဵင်းၼႆႉၶႃႈၼႃႈ၊ ၽၢႆႇၶႂႃၼႆႉၶႃႈ။ ယဝ်ႉတီႈၼႆႈ ႁဝ်းၵေႃႈမႃးတႅမ်ႈသႂ်ႇမၢႆၾူၼ်း ဢၼ်ႁဝ်းတေသႂ်ႇၼႆႉၶႃႈၼႃႈ။ တီႈၼႆႈၼႆႉ ဢမ်ႇသႂ်ႇသုၼ်ၵေႃႈလႆႈၶႃႈၼႃႈ၊ ႁဝ်းၽႅတ်ႈပႅတ်ႈသုၼ်မၼ်းၼႆႉ ႁဵတ်းၼၼ်ပၼ်ၵႂႃႇၵမ်းလဵဝ်ၵေႃႈလႆႈၶႃႈၼႃႈ။ ႁဝ်းမႃးတဵၵ်းတီႈႁၢင်ႈဢၼ်ၸီႉၸီႉၼႆႉၶႃႈ။ ယဝ်ႉႁဝ်းၵေႃႈမႃးတဵၵ်းတီႈ ယႅတ်ႉ ၼႆႉၶႃႈၼႃႈ။ ၵမ်းၼႆႉၵေႃႈ ပႂ်ႉၶေႃႈၵႂၢမ်းၶဝ်ႈမႃးၶႃႈ၊ တေပဵၼ်မႅတ်ႉသဵတ်ႉၶႃႈၼေႃႈ။ SMS ၶႃႈ ၼႆၶႃႈ။ မၼ်းၶဝ်ႈမႃးႁင်းၵူၺ်းမၼ်းၶႃႈၼႃႈ ၼႆၶႃႈ။ ၶဝ်ႈမႃးႁင်းၵူၺ်းမၼ်း ဢတ်ႉတၼူဝ်းမတ်ႉၶႃႈ။ ယဝ်ႉၵေႃႈ မၼ်းတေမီးဢၼ်ၸႅင်ႈတိူၼ်တၢင်းၼိူဝ်ၼႆၶႃႈၼႃႈ။ ၶေႃႈၵႂၢမ်းမႃးဝႃႈ ၵူၵ်ႉဝႃႈ ယဝ်ႉၵေႃႈ ႁဝ်းလၢႆႈမၢႆၾူၼ်းဝႃႈ ၸိူင်ႉၼႆ မၼ်းလႆႈလၢတ်ႈမႃးၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ႁဝ်းၵေႃႈတဵၵ်းဢူဝ်ႇၶေႇၼႆၵႂႃႇၶႃႈ။ ပေႃးႁဝ်းတဵၵ်းဢူဝ်ႇၶေႇ တီႈမိူဝ်ႈၵႆႈယဝ်ႉၼႆ မၼ်းၵေႃႈတေလၢႆႈမၢႆၾူၼ်းမၼ်းၵႂႃႇ ႁင်းၵူၺ်းမၼ်းၵမ်းလဵဝ်ၼႆၶႃႈၼႃႈ ၼႆၶႃႈ။ ၼႆႉၵေႃႈတေပဵၼ်လၢႆးမၢႆၾူၼ်း ၼႂ်းဢႅပ်ႉတႄႇလီႇၵရႅမ်ႇၼႆၶႃႈၼေႃႈ။ သင်ၸိူဝ်ႉလႆႈၸႂ်ၼႆၵေႃႈ ယႃႇပေလိုမ်းတဵၵ်း သပ်ႉသၶရၢႆႉ ဝႆႉပၼ်ၶျွင်ႈၶွင်ၶႃႈႁဝ်းၶႃႈၼႃႈ။ မႂ်ႇသုင်ၶႃႈ။